တွၼ်ႈတႃႇဝီႇတီႇဢူဝ်ႇဢၼ်ၼႆႉၵေႃႈ ၶႃႈတေမႃးၼႄလၢႆးသႂ်ႇသုတ်ႇၼႆၶႃႈၼေႃႈ။ ပဵၼ်လၢႆးဢဝ်ၶႅပ်းႁၢင်ႈသႂ်ႇသုတ်ႇ ၸိူဝ်းဢၼ်ဢမ်ႇတၼ်းၵႂႃႇထၢႆႇတီႈလၢၼ်ႉ ၸိူဝ်းဢၼ်ဢမ်ႇမီးၶျုတ်ႉသႂ်ႇသုတ်ႇ မၼ်းၸိူဝ်းၼၼ်ႉၶႃႈၼေႃႈ။ ႁမ်ႉလူဝ်ႇၸႂ်ႉၶျုတ်ႉပဵၼ်သႂ်ႇသုတ်ႇ ၶႂ်ႈၸႂ်ႉပဵၼ်ၶျုတ်ႉသႂ်ႇသုတ်ႇၸိူဝ်းၼၼ်ႉၼႃႇ ၶႃႈတေမႃးၼႄၶႃႈၼေႃႈ။ တွၼ်ႈတႃႇၽူႈၸိူဝ်းဢၼ်တေတတ်းတေႃႇၶဝ်ၶႃႈၼေႃႈ။ ဢၼ်ပဵၼ်ၾၢႆႇမၼ်းၼႆႉတႄႉ ၶႃႈတေၽၢၵ်ႇဝႆႉတႂ်ႈလိင်ႉဝီႇတီႇဢူဝ်ႇၼႆႉၶႃႈၼေႃႈ။ ပေႃးဝႃႈၶႂ်ႈလႆႈသိူဝ်ႈသႂ်ႇသုတ်ႇၵူၼ်းယိင်းၶႃႈၼႃႇ ဢၼ်ၼႆႉ ၾၢႆႇမၼ်းၼႃႇ ၶႃႈမႃး ၶႃႈတေပိုတ်ႇၾၢႆႇမၼ်းၼႆႉ ၵႂႃႇၼႂ်း ၾူဝ်ႇတူဝ်ႇသျွပ်ႉၶႃႈၼေႃႈ။ ၶႃႈတေမႃးတတ်းတေႃႇသႂ်ႇသုတ်ႇၼႆႉၼႃႇၶႃႈ။ ဢၼ်ၶႅပ်းႁၢင်ႈသွင်ၼိဝ်ႉလဵၵ်ႉလဵၵ်ႉၼၼ်ႉၶႃႈၼႃႇ ဢၼ်ပိူၼ်ႈၸႂ်ႉၵၼ် ၵဵဝ်ႇၵပ်းႁဵတ်းဝတ်းႁဵတ်းဝႂ် သင်ဝႃႈၸိူဝ်းၼၼ်ႉၶႃႈ။ ၵမ်းၼႆႉၵေႃႈ ဢဝ်တေဢဝ်ၶႅပ်းႁၢင်ႈၵူၼ်းမႃးၶႃႈၼႃႇ။ ၶႅပ်းႁၢင်ႈၵူၼ်းၼႆႉတႄႉ ၶဝ်ထၢႆႇဢဝ်တီႈၶွင်တီႈႁိူၼ်းၶဝ်ၶႃႈယဝ်ႉ။ ဢေႃႈ ဢၼ်ၼႆႉႁဝ်းၶႃႈတေၶိုၼ်းမႃးသႂ်ႇသုတ်ႇပၼ်ၶႃႈၼႃႇ။ ပေႃးႁဝ်းၶႃႈဢဝ်တၢင်းၼွၵ်ႈၶႃႈ ၸၼ်ၼႂ်းၾၢႆႇမႃးၼႆႉ ၵမ်းသိုဝ်ႈၼႃႇ မၼ်းတေလႆႈတဵမ်ၸေႃးၼႆႉ။ တႄႇဝႃႈၵႃႈၼႂ်းမၼ်းတေမီး မၼ်းတေပႆႇပဵၼ်ၶႅပ်းႁၢင်ႈၶႃႈၼႃႇ မၼ်းတေမီးဢၼ်ၼၼ်ႉ မီးႁၢင်ႈမၼ်းၸိူဝ်းၼႆႉၼႃႇ ႁဝ်းၶႃႈတေတတ်းသင်ၸိူဝ်းၼႆႉ မၼ်းပႆႇလႆႈ ႁဝ်းၶႃႈလူဝ်ႇလႆႈၸၢမ်းၼႆႉ မၼ်းတတ်းၼႆႉ ပွႆးၼႆႉ ၸၢမ်းၵွၼ်ႇထရူဝ်ႇတိတ်းတိတ်းၼႆႉ မၼ်းၸႅင်ႈပႅတ်ႈလႄႈ ၶိုၼ်းလူတ်း ဢၼ်ၼႆႉ ႁဝ်းၶႃႈလူဝ်ႇယွၼ်းလေႇယိူဝ်ႇမႃးဢၼ်ၶႃႈၼေႃႈ။ ပေႃးယဝ်ႉၵေႃႈ တင်းလေႇယိူဝ်ႇဢၼ်ၶႅပ်းႁၢင်ႈၼႆႉ လိူၵ်ႈတင်းသွင်ထႅဝ် လႄႈၶလိၵ်ႉၶႂႃ ထႅဝ်ၼိုင်ႈၼႆႉ ယဝ်ႉၵေႃႈ လိူၵ်ႈပၼ်ၼႆႉ ထႅဝ်ၼႆႉ လူမ်ႈလေႇယိူဝ်ႇမၼ်းၶႃႈၼေႃႈ။ ပေႃးၶႃႈသွင်လူမ်ႈၵၼ်ပၼ်ၼႆ မၼ်းတေပဵၼ်ၶႅပ်းႁၢင်ႈၵႂႃႇၶႃႈၼႃႇ။ ၵမ်းၼႆႉ ႁဝ်းၶႃႈသႃမၢတ်ႈတတ်းတေႃႇလႆႈၶႃႈ။ ၵမ်းၼႆႉ ႁဝ်းၶႃႈတေမႃးတတ်းၶႃႈၼေႃႈ တေလိူၵ်ႈတူဝ်ၼႆႉ တူဝ်ၼႆႉ ပႆႇၸႂ်ႈ ဢဝ်ထႅဝ်ၼႆႉ ႁဝ်းၶႃႈတေမႃး ပၼ်ႁွႆးမၼ်း ဢၼ်ႁဝ်းၶႃႈတေဢဝ်ဝႆႉလႄႈ တေတတ်းဢွၵ်ႇမၼ်းၶႃႈၼႃႇ။ ပၼ်ႁွႆးမၼ်း ပေႃးဝႃႈမၼ်းလိူဝ်ၵႂႃႇၼႆ ႁဝ်းၶႃႈၶိုၼ်းလိူၵ်ႈတူဝ်လူပ်းၼၼ်ႉလႄႈ။ ဢမ်ႇၼၼ်ၵေႃႈ လၢႆးငၢႆႈလၢႆးဝႆး ၵူတ်းဢေႃးတႃး မၼ်းတေပဵၼ်လူပ်း ပေႃးၶိုၼ်းပွႆႇ ဢေႃႈ တေႃႈလဵဝ်ၼႆႉ လိူၵ်ႈဝႆႉၵႃႈၼႆႉၼႃႇၼႃႇ။ ပေႃးလိူၵ်ႈဝႆႉတူဝ်ပူၵ်ႇ ပေႃးၵူတ်းဢေႃးတႃး မၼ်းတေပဵၼ်တူဝ်လူပ်း ပေႃးပွႆႇ မၼ်းတေပဵၼ်တူဝ်ပူၵ်ႇၶိုၼ်းမႃးၼႃႇ။ ဢေႃႈ လၢႆးဝႆးၼႃႇ ဢူဝ်ႈ ဢွၵ်ႇၼႃႇ လိူၵ်ႈဝႆႉဢၼ်ၵျၢမ်းၵွၼ်ႇ။ ၵမ်းၼႆႉ ႁဝ်းၶႃႈတေ ၵမ်းၼႆႉ တေၶိုၼ်းလူပ်းပႅတ်ႈတၢင်းလင်မၼ်းၼႆႉၶႃႈၼေႃႈ။ တေႃႈလဵဝ် ႁဝ်းၶႃႈၵႂၢင်းဝႆႉဢၼ်ၼႆႉ ၵႂၢင်းဝႆႉႁၢင်ႈၽူႈယိင်းၼႆႉ ပေႃးၵူတ်းတီႈတႄႉ တေႃႈလဵဝ် ပႆႇလႆႈ ပေႃးၵူတ်းတေႃႈလဵဝ်ၼႆႉ မၼ်းတေလူပ်းပႅတ်ႈဢၼ်ႁၢင်ႈတၢင်းၼႂ်းၼႆႉၶႃႈ။ ႁဝ်းတေၶိုၼ်းႁႂ်ႈမၼ်းပိၼ်ႇၵႂႃႇပဵၼ်တၢင်းၼွၵ်ႈ ၵူတ်း Control Shift I Control Shift I မၼ်းတေမႃးၵႂၢင်းၽၢၵ်ႇၼွၵ်ႈၼႆႉ ႁဝ်းၶႃႈတေလူပ်းတၢင်းလင် ပိုတ်ႇလင်ၼႆႉၶႃႈၼေႃႈ။ ပေႃးၵူတ်းလူပ်းၵမ်းလဵဝ်ၵေႃႈလႆႈၼႃႇ။ တႄႇဝႃႈ မၼ်းတေဢမ်ႇပေႃးႁၢင်ႈလီၵႃႈႁိုဝ် ႁွႆးမၼ်း။ ၵွၼ်ႇႁဝ်းပႆႇလူပ်းၼၼ်ႉ ႁဝ်းၵူတ်းတီႈတိတ်းၶႂႃ ၼၼ်ႉလႄႈ တီႈတႃႇလိူၵ်ႈပၼ်တူဝ်ၼႆႉၶႃႈၼေႃႈ။ ႁဝ်းတေႁႂ်ႈမၼ်းမူဝ်းၶဝ်ႈမွၵ်ႈႁႃႈႁိုဝ် ၼႆၼၼ်ႉၼႃႇ။ ဢဝ်မွၵ်ႈသၢမ် မွၵ်ႈႁႃႈၼႆႉၵေႃႈ ဢူဝ်ႇၶေႇ လူပ်း ဢူဝ်ႇၶေႇ ဢဝ်လႄႈ ယဝ်ႉၶိုၼ်းၵူတ်းတီႇလိတ်ႉ ႁႂ်ႈႁွႆးႁၢႆၶႃႈၼႃႇ။ ဢမ်ႇၸႂ်ႈတီႇလိတ်ႉဢႃႉ ၵွၼ်ႇထရူဝ်ႇတီႇ ၵမ်းၼႆႉ ႁဝ်းၵေႃႈၶိုၼ်းမႃးလႅၼ်ႈ ဢၼ်ပဵၼ်ႁွႆးၶၢဝ်ၶၢဝ်ၼႆႉ ဢဝ်မႃးတီႈယၢင်ႇလူပ်းၼႆႉ ၵမ်းၼႆႉ ႁဝ်းၶႃႈလူဝ်ႇလိူၵ်ႈပၼ်ႁႂ်ႈပဵၼ်မူဝ်းမူဝ်းၼႃႇ လိူၵ်ႈၵႂႃႇ ဢူဝ်ႇၶေႇ မူဝ်းမူဝ်း ၼႆႉၼေႃႈ။ ပေႃးဢၼ်ၼႆႉတႄႉ မၼ်းတဵမ်ၼႃႇ။ မႃးလိူၵ်ႈပၼ်ၵၼ်ဢိတ်း။ မႃးလႅၼ်ႈမၼ်းဢိတ်းဢိတ်း။ ဢၼ်ၼႆႉယူႇတူၺ်း။ မွၵ်ႈၼႃႇ ၸိူဝ်းတႆးၼႆႉ တႆးၸိူဝ်းလႂ်ၸိူဝ်းၼၼ်ႉၵေႃႈ ပႆ ပေႃးဢဝ်ၶဝ်ႈၼႂ်းၶျုတ်ႉဢႃႈ ဢဝ် ၼမ်ၵႂႃႇ ပေႃးဢဝ်ၶဝ်ႈၼႂ်းၶျုတ်ႉဢႃႈ ၼႆတႄႉ မၼ်းၵေႃႈ ၽႂ်လူဝ်ႇႁၼ် ၵမ်းၼႆႉ ႁဝ်းၶႃႈတေၸၼ်လေႇယိူဝ်ႇမႃး ၽၢႆႇတႂ်ႈသိူဝ်ႈၼႆႉၶႃႈၼႃႇ။ တိုၼ်းဢဝ်လႄႈ ၵမ်းၼႆႉ ၶိုၼ်းၸၼ်ႁႂ်ႈႁၢင်ႈယႂ်ႇဢိတ်း ႁႂ်ႈၶဝ်ႈၵၼ်။ မွၵ်ႈၼႆႉလႆႈယူႇ။ ပိုၼ်ႉလင်ၼႆႉ ၶႂ်ႈသႂ်ႇၵေႃႈလႆႈ ဢမ်ႇၶႂ်ႈသႂ်ႇၵေႃႈလႆႈၼႃႇ။ တႄႇပေႃးႁဝ်းပိၼ်ႇဢွၵ်ႇမႃး ပဵၼ်သီၶၢဝ် မၼ်းၵေႃႈတေလႆႈဢေႃႈ။ ၶႂ်ႈပိုၼ်ႉလင်ပဵၼ်သီၶၢဝ်ၵေႃႈလႆႈ သီသူမ်ႈၵေႃႈလႆႈၼႃႇ။ ၵမ်းၼႆႉၵေႃႈ လူဝ်ႇမီးပၼ်ၵၢပ်ႇၶေႃးသိူဝ်ႈဢိတ်း ၵၢပ်ႇၶေႃးသိူဝ်ႈၼႆႉ ၶႂ်ႈယၢဝ်းဢႃႈၼႃႇ။ ႁိုဝ်ဝႃႈ ၵူၼ်းၶေႃးၵူၼ်းပွတ်းၵႂႃႇဢိတ်းၼိုင်ႈ။ ဢူၺ်း မီးၵၢပ်ႇၶေႃးသိူဝ်ႈၼေႃႈ။ လိူၵ်ႈမၼ်းလႆႈယဝ်ႉ။ ၼႂ်းသိူဝ်ႈၼႆႉ သိူဝ်ႈၼႆႉ မၼ်းၸႂ်ႉမၼ်းၶႂ်ႈ ယဝ်ႉၵေႃႈ လူပ်းဝႆႉ။ ဢၼ်ၼႆႉ ၶူၼ်ႁူဝ် ၵေႃႈလိူၵ်ႈတီႈၵူၼ်း ယဝ်ႉၵေႃႈ လိူၵ်ႈတီႈၼိဝ်ႉၼႆႉၼႃႇ။ ၸၼ်ၶူၼ်ႁူဝ်လူင်းမႃး။ မွၵ်ႈၼႆႉၵေႃႈ ဢူဝ်ႇၶေႇဢႃႈ။ သႂ်ႇသုတ်းမွၵ်ႈၼႆႉၵေႃႈ လႆႈၼင်ႇၵၼ်ၼႃႇ။ ပေႃးၶႂ်ႈႁႂ်ႈပဵၼ်ပိုၼ်ႉလင်သီၶၢဝ်ၵေႃႈလႆႈဢႃႈ။ လိူၵ်ႈၼႃႈထူင်သီ လိူၵ်ႈသီၶၢဝ်။ တႄႉမၼ်းမိူၼ်ၸိူင်ႉၶူၼ်ႁူဝ်ၼႃႇ လႆႈဝႆႉမွၵ်ႈၼႆႉၵေႃႈ ဢူဝ်ႇၶေႇ။ လႄႈၵေႃႈ ႁဝ်းပေႃးႁဝ်းၶႂ်ႈလိုၵ်ႉၵႂႃႇဢိတ်းၼိုင်ႈ တႄႉမၼ်းပဵၼ်သီ သီသူမ်ႈ ပိုၼ်ႉလင်သီသူမ်ႈ ဢႃႈလႆႈ လႅဝ်းတႄႇ တေသႂ်ႇၼၼ်ႉၼႃႇ သီသူမ်ႈဝႆႉ သီၶၢဝ်ဝႆႉၼႃႇ။ ၵမ်းၼႆႉ ႁဝ်းၶႃႈတေၶိုၼ်းမႃးလူပ်းပႅတ်ႈ သီလိူင်မၼ်းၼေႃႈ သွင်ၵူၼ်း။ ဢူဝ်ႇၶေႇ မွၵ်ႈၼႆႉ တေၵဵပ်းသိမ်းပဵၼ်ၶႅပ်းႁၢင်ႈႁိုဝ် ဢမ်ႇၼၼ် ၵဵပ်းၶႂ်ႈပိၼ်ႇဢွၵ်ႇၵၼ်ႁိုဝ်ၵေႃႈလႆႈၼၼ်ႉၼႃႇၼေႃႈ။ မွၵ်ႈၼႆႉၵေႃႈၼၼ်ႉၵေႃႈ သင်ဝႃႈၶႂ်ႈလႆႈၾၢႆႇဢၼ်ပဵၼ်သိူဝ်ႈသႂ်ႇသုတ်ႇၼႆႉၼႃႇ လူတ်ႇဢဝ်တႂ်ႈဝီႇတီႇဢူဝ်ႇၼႆႉၶႃႈၼေႃႈ။ ဢၼ်ပဵၼ်ၶႅပ်းႁၢင်ႈတႄႉ ၶႂ်ႈပဵၼ်ၶႅပ်းႁၢင်ႈၽႂ်ၵေႃႈလႆႈၵွၼ်ႇၼႃႇၼေႃႈ။ ၶႂ်ႈဢဝ်ၶႅပ်းႁၢင်ႈၽႂ်မႃးသႂ်ႇၵေႃႈလႆႈဢႃႈ။ ဢေႃႈၶႃႈ မီးမွၵ်ႈၼႆႉၵူၺ်းၶႃႈ။ မႂ်ႇသုင်ၶႃႈ။